မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈတေမႃးပၼ်ၶွင်တွၼ်ႈလီလီ ၶွင်ၽၢၵ်ႇလီလီ တႃႇပီႈၼွင်ႉႁဝ်းၶဝ်။ သင်ၸိူဝ်ႉဝႃႈၶႂ်ႈလႆႈၼႆၵေႃႈ တူၺ်းပၼ်ဝီႇတီႇဢူဝ်ႇႁႂ်ႈမၼ်းသုတ်းသေၵမ်းၶႃႈ။ ပဵၼ်ၶွင်ဢီႈသင်လႃႇၼႆ ပဵၼ်ၶွင်ယွၼ်းသူးတဵမ်ထူၼ်ႈ။ ဢမ်ႇဝႃႈပီႈၼွင်ႉၶဝ်တေယွၼ်းသူးဢီႈသင်ၵေႃႈလီ သင်ၸိူဝ်ႉဝႃႈပေႃးမီးဝႆႉၶွင်ၽၢၵ်ႇဢၼ်ၼႆႉ ၶွင်တွၼ်ႈဢၼ်ၼႆႉၸိုင် မၼ်းတေယွၼ်းသူး ယွၼ်းသူးၼႆႉ မၼ်းတေတဵမ်ထူၼ်ႈ ဝႃႈၸိူင်ႉၼႆၶႃႈဢေႃႈ။ ၶႂ်ႈယွၼ်းသူးၼိပ်ႉပၢၼ်ႇၵေႃႈလီ ၶႂ်ႈယွၼ်းသူးႁႂ်ႈပဵၼ်ၵူၼ်းသထေးမၢၵ်ႈမီးလီပဵၼ်ၵေႃႈလီ ၶႂ်ႈယွၼ်းသူးႁႂ်ႈပဵၼ်ၵူၼ်းဢွင်ႇပေႉၼႂ်းၸၢတ်ႈပၢၼ် ၵူၼ်းဢွင်ႇမၢၼ်ၼႆၵေႃႈလီ ၼေႃႈ။ ဢမ်ႇၼၼ်ၵေႃႈ ယွၼ်းသူးႁႂ်ႈပဵၼ်ၵူၼ်းယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၶျၢမ်းသႃႇၼႆၵေႃႈလီ ပေႃးဝႃႈမီးၶွင်တွၼ်ႈၼႆၸိုင်ၼႆ တိုၼ်းတေတဵမ်ထူၼ်ႈၶႃႈဢေႃႈ။ ၶွင်တွၼ်ႈၼႆႉတႄႉၵေႃႈ တေပဵၼ်သၢမ်ဢၼ်ၵူၺ်းၶႃႈ။ ၼိုင်ႈ ပီႈၼွင်ႉၶဝ်ယွၼ်းသူးဢီႈသင်ၵေႃႈ လဵပ်ႈႁဵၼ်းလၢႆးတၢင်းတႃႇတေလႆႈၼၼ်ႉ။ သင်ၸိူဝ်ႉဝႃႈယွၼ်းသူးၼိပ်ႉပၢၼ်ႇၸိုင် လဵပ်ႈႁဵၼ်းလၢႆးတၢင်းတႃႇတေလႆႈၼိပ်ႉပၢၼ်ႇၼၼ်ႉၶႃႈ။ သင်ၸိူဝ်ႉဝႃႈယွၼ်းသူးႁႂ်ႈပဵၼ်ၵူၼ်းသထေးမၢၵ်ႈမီးလီပဵၼ်ၸိုင် လဵပ်ႈႁဵၼ်းလၢႆးတၢင်းတႃႇတေသထေး တႃႇတေမၢၵ်ႈမီးလီပဵၼ်ၼၼ်ႉၶႃႈ။ သင်ၸိူဝ်ႉဝႃႈယွၼ်းသူးႁႂ်ႈယူႇလီၵိၼ်ဝၢၼ်ၸိုင် လဵပ်ႈႁဵၼ်းလၢႆးယူႇလီၵိၼ်ဝၢၼ် ၼႆႉပဵၼ်မၢႆၼိုင်ႈၶႃႈ။ ယွၼ်းသူးသင်ၵေႃႈ လဵပ်ႈႁဵၼ်းလွင်ႈၼၼ်ႉၶႃႈ။ မၢႆသွင်တႄႉၵေႃႈ ပေႃးဝႃႈႁူႉမႃးလၢႆးမၼ်းၵေႃႈၸိုင် ႁဵတ်းၸွမ်းၶႃႈလႄႈ ၼႆႉပဵၼ်မၢႆသွင်ၶႃႈ။ ငၢႆႈငၢႆႈၵူၺ်းၶႃႈၼေႃႈ။ မၢႆသၢမ်တႄႉၵေႃႈ ပေႃးဝႃႈႁဵတ်းၵေႃႈ ပေႃးဝႃႈတႅပ်းတတ်းဝႃႈႁဵတ်းယဝ်ႉၼႆၸိုင် ယႃႇပေပွင်ႉ ယႃႇပေထႃႉ ယႃႇပေၶၢင်း ယႃႇပေၶဵဝ်ႈ ယႃႇပေယွၼ်ႇ ယႃႇပေၼႅင်ၼေႃႈ။ ပဵၼ်ၸိူင်ႉႁိုဝ်မႃးၵေႃႈ ႁဵတ်းၵႂႃႇတိၵ်းတိၵ်း ၶိူဝ်းၶိူဝ်းယႂ်ႇယႂ်ႇ တေႃႇသူႈၵႂႃႇ ႁဵတ်းၵႂႃႇ တေႃႇထိုင်ၼင်ႇဢၼ်ႁဝ်းယွၼ်းသူးၼၼ်ႉ တဵမ်ထူၼ်ႈသေၵမ်းၼႆၶႃႈဝႃႈ။ ၼႆႉတႄႉပဵၼ်ဢၼ်ဝႃႈယွၼ်းသူးတဵမ်ထူၼ်ႈသၢမ်ၶေႃႈၼႆၶႃႈ။ ပေႃးဝႃႈႁဵတ်းၸွမ်းလႆႈတင်းသၢမ်ၶေႃႈၼႆၸိုင် ပီႈၼွင်ႉၶဝ် ၶႂ်ႈယွၼ်းသူးဢီႈသင်ၵေႃႈယွၼ်းသူး ယွၼ်းသူးၼႆႉမၼ်းတေတဵမ်ထူၼ်ႈၼႄႇ။ ဢၼ်ပဵၼ်ၸဝ်ႈပႆႇဝူၼ်ႉၶပ်ႉၵေႃႉၼိုင်ႈတႄႉၵေႃႈ မၼ်းပၼ်တၢင်းႁၼ်ထိုင်မႃးၸိူင်ႉၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈ။ ၼင်ႇဢၼ်ပီႈၼွင်ႉၶဝ်ယွၼ်းသူးၼၼ်ႉ ႁႂ်ႈတဵမ်ထူၼ်ႈၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။